မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈ ပၢင်ႇလၢႆႇၶႄႇပွတ်းၸၢၼ်း တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆဢေႃႈ။ မိူဝ်ႈဝၼ်းထီႉ 14 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလွင်ႈပိုၼ်ၽၢဝ်ႇႁူမ်ႈၶႃႈၼေႃႈ တီႈဝဵင်းလူင်ႁဵၵ်ႉ မိူင်းၼႄႇတႃႇလႅၼ်ႇ ဢၼ်ၾီႇလိပ်ႉပိၼ်းၶဝ်ပဵၼ်ၽူႈယိုၼ်ႈၸွႆးတြႃးတေႃႇၶႄႇၼႆဢေႃႈ။ ယူႇတီႈလုမ်းတြႃးလူၵ်ႈၼႆႉၵေႃႈ လႆႈတႅပ်းတတ်းဝႃႈ လွင်ႈတီႈဢၼ်ၶႄႇၶႃႈ လၢတ်ႈဝႃႈမီးဢႃႇၼႃႇဢေႃးၸႃႇၼိူဝ်ၼႃႈၼမ်ႉလႄႈ သၽႃႇဝသိင်ႇဝႅတ်ႉလွမ်ႉ ၵမ်ႈပႃႈၼမ် ၼႂ်းပၢင်ႇလၢႆႇၶႄႇပွတ်းၸၢၼ်း ပႃႈတႂ်ႈၽႅၼ်တီႈသဵၼ်ႈၵဝ်ႈသဵၼ်ႈ ၼၢႆးတႅတ်ႉလၢႆးၼၼ်ႉ မၼ်းဢမ်ႇမီးမၢႆမီႈႁွင်းႁပ်ႉ ပႃႈတႂ်ႈလိၵ်ႈၵိၼ်ၵႅၼ်ႇ ၸႃႇၸိုင်ႈလုမ်ႈၾႃႉ ဝႃႈလူၺ်ႈမၢႆမီႈတင်းပၢင်ႇလၢႆႇ UNCLOS 1982 ၼႆဢေႃႈ။ ၵမ်းၼႆႉၶႃႈ 14 ၸိုင်ႈမိူင်းႁူမ်ႈၵၼ်ဢွၵ်ႇသဵင်ၶႃႈဢေႃႈ။ ၼႂ်း 14 ၸိုင်ႈမိူင်းၼၼ်ႉၵေႃႈ တေမီးဢမေႇရိၵၢၼ်ႇ၊ ဢင်းၵိတ်ႉ၊ ၶႅၼ်ႇၼႃႇတႃႇ၊ ၾရင်ႇသဵတ်ႈ၊ ၵျႃႇမၼီႇ၊ ဢေႃးသထြေးလီးယႃး၊ ၵျႃႇပၢၼ်ႇ လႄႈ ၼိဝ်းၸီႇလႅၼ်ႇ ႁူမ်ႈပႃးထိုင် လၢႆမိူင်းၼႂ်းယူးရူပ်ႉလႄႈ ဢေးသျႃးၶႃႈ ၵေႃႈတုၵ်းယွၼ်း ႁႂ်ႈမီးလွင်ႈၼပ်ႉယမ် မၢႆမီႈလုမ်ႈၾႃႉၼႆဢေႃႈ။ ႁဝ်းၶႃႈမႃးတူၺ်းလွင်ႈတၢင်းလၢႆးႁူဝ်ယွႆႈယၢမ်း ဢၼ် 14 ၸိုင်ႈမိူင်းတုၵ်းယွၼ်းၶႃႈ။ ၶေႃႈထီႉ 1 ၵေႃႈ ယိုၼ်ယၼ်ဝႃႈ ၶေႃႈၵႂၢမ်းတတ်းသိၼ်ၼႂ်းပီ 2016 ပဵၼ်မၢႆမီႈဢၼ်မီးၽွၼ်းပၢင်ႈ ႁဵတ်းၸိူင်ႉၼႆၼေႃႈ။ ထီႉသွင် တုၵ်းယွၼ်းႁႂ်ႈၶႄႇယွမ်းႁပ်ႉလႄႈ တိုဝ်းၵမ်ႁဵတ်းၸွမ်းၼင်ႇၶေႃႈၵႂၢမ်းသင်ႇလုမ်းတြႃးၵမ်းလဵဝ်။ ၶေႃႈထီႉသၢမ် တုၵ်းယွၼ်းႁႂ်ႈၵိုတ်းလွင်ႈႁဵတ်းတၢင်းသၢင်ႈ လွင်ႈပူၼ်ႉပႅၼ် မိူၼ်ၼင်ႇလွင်ႈပူၼ်ႉပႅၼ်သႂ်ႇႁိူဝ်းတမ်ႇငႃးလႃးၼမ်ႉ ဢဝ်ၼမ်ႉႁႅင်းႁႅင်းသိတ်းသႂ်ႇႁိူဝ်းၶွင်မိူင်းႁိမ်းႁွမ်း လႆႈၸိူဝ်းၼႆႉ ႁဵတ်းၼႆၼေႃႈ။ ၵမ်းၼႆႉ တၢင်းၾၢႆႇၶႄႇၼႆႉၵေႃႈ လႆႈဢွၵ်ႇမႃးလၢတ်ႈၶႃႈဢေႃႈ။ လူင်ပွင်ၸိုင်ႈၶႄႇၼၼ်ႉၶႃႈ ၶဝ်ၼႆႉၵေႃႈ တေယိုတ်းမၼ်ႈ မိူၼ်ၼင်ႇပၵ်းၵဝ်ႇပိူင်ၵဝ်ႇၵူၺ်းဝႃႈ ဢမ်ႇယွမ်းႁပ်ႉ ဢမ်ႇၶဝ်ႈႁူမ်ႈ ဢမ်ႇၵဵဝ်ႇၸွမ်း ၶေႃႈတႅပ်းတတ်းသိၼ်ၶွင်လုမ်းတြႃးၼႆႉ။ ပေႃးယဝ်ႉၵေႃႈ လၢတ်ႈဝႃႈ လုမ်းတြႃးၼႆႉ ဢမ်ႇမီးဢႃႇၼႃႇ ၼႂ်းၵၢၼ်တႅပ်းတတ်း ၶေႃႈပၼ်ႁႃပတိၶၢတ်ႈလွင်ႈမိူင်းလႄႈ ၼိူဝ်လႅၼ်လိၼ်မိူင်းၶႄႇ ႁဵတ်းၸိူင်ႉၼႆဢေႃႈ။ ၶႄႇယိုၼ်ယၼ်ဝႃႈ တူဝ်ၸဝ်ႈၵဝ်ႇၼႆႉ မီးသုၼ်ႇလႆႈတၢင်းပိုၼ်း ၼိူဝ်ၼႃႈၼမ်ႉဢၼ်ၼႆႉ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ လွင်ႈဢၼ်မိူင်းဢမေႇရိၵၢၼ်ႇ လႄႈတင်းဢူၺ်းလီ မိူင်းဝၼ်းတူၵ်းၶႃႈၼေႃႈ ဢွၵ်ႇမႃးတုၵ်းယွၼ်းၼႆႉ ပဵၼ်လွင်ႈဢၼ်မႃးသုၵ်ႉမႃးယုင်ႈမႃးၵဵဝ်ႇၸွမ်းလႄႈ မႃးသေႃႇမႃးသူၼ်း ပၼ်ႁႃပတိၶၢတ်ႈ ပိူဝ်ႈတႃႇၽွၼ်းပၢင်ႈၽွၼ်းလီၶွင်တူဝ်ၸဝ်ႈၵဝ်ႇ ဝႃႈၸိူင်ႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႃႈလႆႈႁၼ်မႅၼ်ႈတၢင်းႁၼ်ထိုင်လၢႆၵေႃႉၶႃႈၼႃႇ။ မၢင်ၸိူဝ်းၼႆႉ ပၼ်တၢင်းႁၼ်ထိုင်ဝႃႈ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃး လွင်ႈဝႃႈၶႄႇလွမ်ႉႁူဝ်ႉၶဝ်ႈမႃးတၢင်းၾင်ႇမိူင်းတႆး ၶဝ်ႈမႃးၼႂ်းလိၼ်မိူင်းတႆး ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ ႁဵတ်းသင်လႄႈ ပိူၼ်ႈဢမ်ႇမီးလွင်ႈတူင်ႉတိုၼ်ႇ ဢမ်ႇမီးလွင်ႈတုၵ်းယွၼ်းႁႃႉၼႆ။ မၢင်ၸိူဝ်းၵေႃႈ ႁၼ်ၶၢဝ်ႇငၢဝ်းဢၼ်ၼႆႉၵေႃႈဝႃႈ ဢူဝ်ႈ ယႃႇပေဝႃႈ တူင်ႉတိုၼ်ႇတုၵ်းယွၼ်းၶဝ်တေထွမ်ႇ တွၼ်ႈၼင်ႇဢၼ်ၼႆႉပဵၼ်လုမ်းတြႃးလူၵ်ႈလုမ်ႈၾႃႉ ယဝ်ႉၵေႃႈမီးမိူင်းမႁႃႇဢမ်းၼၢတ်ႈ မိူင်းယႂ်ႇမိူင်းလူင် ႁူမ်ႈတုၵ်းယွၼ်း ႁႂ်ႈၶဝ်ၼပ်ႉယမ်ႁဵတ်းၸွမ်းၼႆ တၢင်းၾၢႆႇၶႄႇၵေႃႈယင်းဢွၵ်ႇမႃးပၢၵ်ႈပႅတ်ႈ ႁဵတ်းၼႆ။ မၢင်ၸိူဝ်းၵေႃႈဝႃႈ ပေႃးၼၼ် ၽူႈလႂ်ၽႂ်သမ်ႉ တေပဵၼ်တီႈဢၼ်ၶႄႇၵူဝ်ၼေႃႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၽႅၼ်ႇတီႈၼႆႉ ပီႈၼွင်ႉၶႃႈ ဢၼ်သဵၼ်ႈသီလႅင်လႅင်ၼႆႉၶႃႈၼႃႇ ဢၼ်ၶႄႇၶဝ်ဝႃႈ ပဵၼ်ပၢင်ႇလၢႆႇၶႄႇပွတ်းၸၢၼ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပေႃးႁဝ်းမႃးတူၺ်းႁိမ်းႁွမ်း မိူင်းႁိမ်းႁွမ်းၼႆၵေႃႈ မၼ်းတေမီး ဝႅတ်ႉၼၢမ်းၶႃႈၼေႃႈ၊ မႃႇလေးသျႃး၊ ၾီႇလိပ်ႉပိၼ်း၊ ပရူႇၼၢႆး လႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢိင်ၼိူဝ်ပိူင်ပဵၼ်ၸိူင်ႉၼႆႁေၵေႃႈ သိုပ်ႇၼႆႉၵႂႃႇၼႆႉ သၢႆငၢႆငဝ်းလၢႆးႁႃႈလူး သမ်ႉတေပဵၼ်ႁိုဝ်ထႅင်ႈ တေပဵၼ်ႁိုဝ်ပဵၼ်ႁႃမႃးထႅင်ႈၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇၶႃႈၼေႃႈ။ ပေႃးဝႃႈၶႄႇဝႃႈၸိူင်ႉၼႆယဝ်ႉ တၢင်းၾၢႆႇ ၾီႇလိပ်ႉပိၼ်းၶႃႈၼေႃႈ။ ယဝ်ႉၵေႃႈ တၢင်းၾၢႆႇ 14 မိူင်း ဢၼ်ဢွၵ်ႇမႃး ဢၼ်ဢွၵ်ႇသဵင် ပွၵ်ႈၵမ်းၼႆႉ သမ်ႉတေဝႃႈၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ။ ၶႃႈ တွၼ်ႈၼႆႉတႄႉၵေႃႈ မဝ်မဝ်ၵူၺ်းၼႆၶႃႈၼေႃႈ။ ၶႃႈႁဝ်းၼႆႉၵေႃႈ မႃးဢၢၼ်ႇၼႆႉၼႄႁေ ယဝ်ႉၵေႃႈ မႃးဢုပ်ႇၸွမ်းပီႈၼွင်ႉႁဝ်းၶႃႈ။ တွၼ်ႈၼႆႉၼႆႉ လႆႈႁၢင်ႈႁႅၼ်းမႃးပႃး တၢင်းႁူႉတၢင်းႁၼ် 10 ၶေႃႈ ဢၼ်ၼႄဝႃႈ သူၸဝ်ႈၼၼ်ႉ ပဵၼ်ၵူၼ်းၵေႃႉယႂ်ႇယဝ်ႉ ပဵၼ်ၵူၼ်းၵႄႇထူၼ်ႈၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈ ဢႃႇယုဢသၢၵ်ႈႁဝ်းၶႃႈ တေပဵၼ်သႅၼ်းၵႃႈႁိုဝ် ဢႃႇယုၵႃႈႁိုဝ်ၵေႃႈယဝ်ႉၶႃႈၼေႃႈ ဢၼ်လမ်ႇလွင်ႈလိူဝ်သေပိူၼ်ႈတႄႉၵေႃႈ ပၢႆးဝူၼ်ႉလႄႈ လွင်ႈႁဵတ်းတၢင်းသၢင်ႈၼႆၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီး 10 ၶေႃႈၼႆ ပွင်ႇဝႃႈ ႁဝ်းၶႃႈပဵၼ်ၵူၼ်းၵေႃႉယႂ်ႇယဝ်ႉၼႆၶႃႈဝႃႈ။ ၶေႃႈထီႉၼိုင်ႈၶႃႈ ပဵၼ်ၵူၼ်းတီႈဢၼ်ႁၵ်ႉတူဝ်ၸဝ်ႈၵဝ်ႇ လူၺ်ႈတီႈဢမ်ႇဢဝ်တူဝ်ၸဝ်ႈၵဝ်ႇၼႆႉ ၵႂႃႇတႅၵ်ႈၼိူင်းတင်းၽႂ်ၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈဢဝ်တူဝ်ၸဝ်ႈၵဝ်ႇႁဝ်းၶႃႈ ၵႂႃႇတႅၵ်ႈၼိူင်းတင်းပိူၼ်ႈၼႆ မၼ်းၵေႃႈတေႁိူဝ်ႉၶႃႈၼေႃႈ။ ၵူၼ်းဢၼ်တီႈပိူၼ်ႈၵတ်ႉၶႅၼ်ႇလိူဝ်ႁဝ်းၵေႃႈမီး လီလိူဝ်ႁဝ်းၵေႃႈမီး ၵူၼ်းတီႈမိူၼ်ႁဝ်းၵေႃႈမီး ၵူၼ်းတီႈတုၵ်ႉလိူဝ်ႁဝ်းၵေႃႈမီး ၸိူင်ႉၼႆၼႃႇၼေႃႈ။ ၶေႃႈထီႉသွင်ၶႃႈ ႁၼ်လွင်ႈဢၼ်တူဝ်ၸဝ်ႈၵဝ်ႇလႆႈၽိတ်းလႆႈပိူင်ႈၵႂႃႇၼၼ်ႉ ပဵၼ်တွၼ်ႈသွၼ်ၼႆၼေႃႈ။ မၢင်ၵေႃႉၼႆႉ ပေႃးဝႃႈၸဝ်ႈၵဝ်ႇလႆႈႁဵတ်းလႆႈၽိတ်းလႆႈပိူင်ႈၵႂႃႇၼႆၵေႃႈ တေဢဝ်မႃးပဵၼ်လွင်ႈၸတ်ႉၸႂ်သေၵေႃႈ ဝူၼ်ႉမိူဝ်ႈလႂ်ၵေႃႈ ၸႂ်လဵၵ်ႉမိူဝ်ႈၼၼ်ႉႁေ ထိုင်တီႈဢမ်ႇၵႂႃႇတၢင်းၼႃႈလႆႈ မၢင်ၵေႃႉၶႃႈၼႃႇ။ ဢၼ်တႄႉမၼ်း ၵူၼ်းႁဝ်းၶႃႈၼႆႉ ၵူၼ်းၵူႈၵေႃႉၵေႃႈ ၸၢင်ႈႁဵတ်းၽိတ်းလႆႈမိူၼ်ၵၼ်။ ႁဝ်းလူဝ်ႇဢဝ်ၶေႃႈယုပ်ႈယွမ်းႁဝ်း ၶေႃႈတူၵ်းသုမ်းႁဝ်းၶႃႈၼၼ်ႉ ႁဵတ်းပဵၼ်တွၼ်ႈသွၼ်ၼႆဢေႃႈ။ ၶေႃႈထီႉသၢမ်ၶႃႈ ပွႆႇဝၢင်းၽွင်ႈၼႆၶႃႈၼေႃႈ။ မၢင်မဵဝ်းမၢင်လႂ်ၼႆႉၵေႃႈၼႆၶႃႈၼႃႇ ယႃႇပေပေႃးမုင်ႈမွင်းၼိူဝ်လွင်ႈသေလွင်ႈလွင်ႈ ႁႅင်းၼႃႇပူၼ်ႉတီႈ ပေႃးဝႃႈမုင်ႈမွင်းႁႅင်းၼႃႇႁေ မၼ်းပဵၼ်မႃးၼႆၵေႃႈ မၼ်းတေတိူဝ်ႉၶိုၵ်ႉပၢႆးၸႂ်ႁႅင်းၼႆၶႃႈ။ ၶေႃႈထီႉသီႇၼႆၵေႃႈ ၶဝ်ႈၸႂ် ဢႃႇယုင်ႇတူဝ်ၸဝ်ႈၵဝ်ႇလႄႈတင်းပိူၼ်ႈ မၼ်းၸင်ႇဝႃႈဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်းၼႆၼေႃႈ။ ၶေႃႈထီႉႁႃႈၶႃႈ လိူၵ်ႈသဵၼ်ႈတၢင်းၵတ်းယဵၼ် လိူဝ်သေတရႃႇမႃႇ။ တရႃႇမႃႇၵေႃႈ မၼ်းၸင်ႇဝႃႈ ၽိတ်းၵၼ် ၽႅၵ်ႇၵၼ် ထဵင်ၵၼ် မေႃးၵၼ် ႁဵတ်းၸိူင်ႉၼႆၼႃႇၼေႃႈ။ မၢင်ၵေႃႉၼႆႉ ႁၢမ်ႈၸုၵ်းတရႃႇမႃႇ ပေႃးဝႃႈလႆႈၽိတ်းလႆႈလႃႇလႆႈ ႁၢင်ႈပိူၼ်ႈ မၼ်းၸင်ႇဝႃႈမၼ်းၵျေႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇပၼ်ၽွၼ်းလီသင်ၶႃႈၼေႃႈ လွင်ႈၸိူင်ႉၼႆၼႆႉ။ ၵမ်းၼႆႉမႃးထႅင်ႈ ၶေႃႈထီႉႁူၵ်းၶႃႈ ထွမ်ႇလိူဝ်သေလၢတ်ႈၼႆၶႃႈၼႃႇ။ ထွမ်ႇႁႂ်ႈၶဝ်ႈၸႂ် ထွမ်ႇပိူဝ်ႈတႃႇႁႂ်ႈတိူဝ်းၶဝ်ႈၸႂ်လႄႈပွင်ႇၸႂ်ၼႆၶႃႈဢေႃႈ။ ၶေႃႈထီႉၸဵတ်းၶႃႈ ယွမ်းႁပ်ႉဝႃႈ ဢမ်ႇၸႂ်ႈၵူႈၵေႃႉ ဢၼ်တေလႆႈပွင်ႇၸႂ်ၶဝ်ႈၸႂ်ႁဝ်းၼႆၶႃႈၼေႃႈ။ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ ဢမ်ႇၸႂ်ႈၵူႈၵေႃႉတီႈပိူၼ်ႈတေႁၵ်ႉႁဝ်းလႄႈ ဢမ်ႇၸႂ်ႈၵူႈၵေႃႉတီႈပိူၼ်ႈတေၸိူၵ်ႈႁဝ်းၼၼ်ႉၼႃႇၼေႃႈ။ ဢၼ်ၼႆႉႁဝ်းၵေႃႈလူဝ်ႇလႆႈယွမ်းႁပ်ႉၼႆၶႃႈ။ ၶေႃႈထီႉပႅတ်ႇ ၸတ်းၵၢၼ်လွင်ႈပၢႆးဝူၼ်ႉတူဝ်ၸဝ်ႈၵဝ်ႇႁႂ်ႈလီၼႆၶႃႈ။ ၶေႃႈထီႉပႅတ်ႇၼႆႉ ဢၼ်ႁဝ်းၶႃႈၵႆႉဢုပ်ႇၵၼ်ဝႃႈ EQ ဢၼ်ဝႃႈၼၼ်ႉယဝ်ႉၶႃႈ မေႃၵုမ်းၵမ်ဢႃႇယုင်ႇတေႃးသတူဝ်ၸဝ်ႈၵဝ်ႇၼၼ်ႉၶႃႈၼႃႇ။ ၶေႃႈထီႉၵဝ်ႈၶႃႈ ယွမ်းႁပ်ႉၶေႃႈၽိတ်းပိူင်ႈတူဝ်ၸဝ်ႈၵဝ်ႇႁေၵေႃႈ ဢဝ်ႁဵၼ်းႁူႉတီႈမၼ်းၼႆၶႃႈၼေႃႈ။ ႁဵၼ်းႁူႉတီႈမၼ်း ၼင်ႇႁိုဝ်တေဢမ်ႇပဵၼ်ထႅင်ႈၼၼ်ႉ တေလႆႈႁဵတ်းႁိုဝ်ၼႆၶႃႈ။ ၶေႃႈထီႉ 10 ၶႃႈ တႅပ်းတတ်းသိၼ်ၸႂ်လူၺ်ႈလွင်ႈလူၺ်ႈတၢင်းၼႆၼေႃႈ။ ယႃႇပေဢဝ်တေႃးသမေႃးႁသေၵေႃႈ တႅပ်းတတ်းၵႂႃႇၼႆၶႃႈ။ လူဝ်ႇပဵၼ်ၵူၼ်းမီးလွင်ႈမီးတၢင်း မီးႁဵတ်ႇမီးၽူၼ် ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈပဵၼ်တၢင်းႁူႉတၢင်းႁၼ် ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ ဢဝ်မႃးဢုပ်ႇလၢတ်ႈ ဢဝ်မႃးဢုပ်ႇမႃးၶႆႈ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ ၵေႃႈတွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ လႆႈၸႅင်ႈလႅင်းယူႇၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ မႃးဢၢၼ်ႇတူၺ်းလၢတ်ႈပႃးတီႈမၼ်း ဢွၼ်တၢင်းၶႃႈလေႃႇ။ ထွမ်ႇယူႇၵေႃႈ ဢမ်ႇႁူႉတီႈမၼ်း။ ဢေႃႈ ဝႃႈၼၼ်ၶႃႈ။ ဢၼ်တီႈလူမ်းလူင်လၢၵ်ႇလႃးလၢႆးၼၼ်ႉ မၼ်းပဵၼ်တၢင်းပွတ်းတွၼ်ႈသပဵၼ်းၼႆၶႃႈဢေႃႈ ၼၼ်ႉၼႃႇ။ ဢေႃႈၶႃႈ ထၢမ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ မၼ်းတေပဵၼ်တၢင်းပွတ်းတွၼ်ႈလႅၼ်လိၼ်တိတ်းၸပ်းၵၼ် သပဵၼ်းလႄႈတင်းၾရင်ႇသဵတ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလွင်ႈႁႅင်းၵၢၼ်ၵေႃႈ မႃးႁႅင်းတႄႉ ၸႂ်ႈယဝ်ႉၶႃႈ။ မၢင်ပွၵ်ႈထွမ်ႇယဝ်ႉၵေႃႈ ၼႂ်းၸႂ်လိုၵ်ႉလိုၵ်ႉၵေႃႈ ဢဵတ်းလူပီႈၼွင်ႉႁႅင်းၵၢၼ်ယၢၼ်မိူင်းယူႇမိူၼ်ၵၼ်ၶႃႈၼႃႇ။ မိူၼ်ၸိူင်ႉၼင်ႇ မၢႆမီႈမႂ်ႇ ဢၼ်တီႈဢွၵ်ႇမႃး ႁူၵ်းၶေႃႈၼႆႉ မိူဝ်ႈၸဝ်ႉတီႈႁဝ်းထွမ်ႇၵႂႃႇၼႆႉ မၢင်ၸိူဝ်းတေဝူၼ်ႉဝႃႈ မၼ်းပဵၼ်လွင်ႈလဵၵ်ႉၵူၺ်းယူဝ်ႉ လွင်ႈဝႃႈဢဝ်သူင်ႇပွၵ်ႈမိူင်းၼႆႉ မိူဝ်ႈၵူႈပွၵ်ႈၵေႃႈပဵၼ်ယူႇလူး မၢင်ၵေႃႉတေဝႃႈၸိူင်ႉၼႆ မၼ်းတေဢမ်ႇမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၼႆႉ မၼ်းပွင်ႇဝႃႈ မိူၼ်ၸိူင်ႉဝႃႈ ပေႃးဝႃႈပိူၼ်ႈၺွပ်းလႆႈယဝ်ႉ ၺွပ်းယဝ်ႉၼႆ ပိူၼ်ႈၵေႃႈတေႁိပ်ႈၼႅတ်ႈႁေၵေႃႈ သူင်ႇၶိုၼ်းၵမ်းလဵဝ် ၸိူင်ႉၼႆၼၼ်ႉၶႃႈၼႃႇ။ မၢင်ၵေႃႉၼႆႉ ယင်းဢမ်ႇတၼ်းလႆႈသူင်ႇၶေႃႈၵႂၢမ်းထိုင်ၵူၼ်းတီႈႁိူၼ်းႁႃႉသင်ႁႃႉၼႆ မၼ်းၵေႃႈဢမ်ႇၸၢင်ႈပဵၼ်ၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈပဵၼ်ၵူၼ်းမိူင်းႁူမ်ႈတုမ်ၼႆ ပိူၼ်ႈၵေႃႈတေသူင်ႇမႃးတီႈမိူင်းႁူမ်ႈတုမ်ၸႂ်ႈႁႃႉ။ ပေႃးဝႃႈပိူၼ်ႈသူင်ႇမႃးတီႈမိူင်းႁူမ်ႈတုမ်ၼႆ ပီႈၼွင်ႉၶဝ်ဝူၼ်ႉတူၺ်းၶႃႈလူး။ ပေႃးဝႃႈပဵၼ်ၵူၼ်းၸၢႆးၼေႃႈ ၵူၼ်းၸၢႆးၼုမ်ႇၼႆႉ ၸႃႇတႃႇၵၢမ်ႇတေပဵၼ်ႁိုဝ် ပီႈၼွင်ႉၶဝ်ဝူၼ်ႉတဵမ်ႁူဝ်ၶႃႈတႄႉၵေႃႈ လွမ်လွမ်ဝူၼ်ႉထိုင်ၸိူင်ႉၼၼ်ၶႃႈၼေႃႈ။ ၵေႃႈပဵၼ်ဢၼ်မႆႈၸႂ်ၸွမ်းပီႈၼွင်ႉႁဝ်းၶဝ်ယူႇၼႆၶႃႈဢေႃႈ။ ၵွပ်ႈၼၼ်လႄႈ ႁႂ်ႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၶႃႈၼေႃႈ။ မၢင်ၸိူဝ်းသမ်ႉဝႃႈ ဢူဝ်ႈ မၼ်းပဵၼ်ႁၢင်ႈလေႃႇ ႁဝ်းယူႇမႃးၵေႃႈ သမ်ႉပေႃးႁိုင်ယဝ်ႉ မၼ်းပဵၼ်ႁၢင်ႈၼႆ မၢင်ၵေႃႉၵေႃႈဝႃႈၸိူင်ႉၼႆ။ မၼ်းတေပဵၼ်ၼၼ်ႉ ႁဝ်းၵေႃႈဢမ်ႇႁူႉၶႃႈလႄႈၼေႃႈ။ ပေႃးဢမ်ႇပဵၼ်ၵေႃႈလီၼေႃႈ၊ ပေႃးဝႃႈပဵၼ်မႃးတႄႉၵေႃႈ ၵေႃႈယၢပ်ႇၼၼ်ႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းပၢၼ်မိူဝ်ႈလဵဝ်ၼႆႉ တင်းပၢၼ်မိူဝ်ႈၵူႈပွၵ်ႈ မၼ်းၵေႃႈပိူင်ႈၵၼ်ၶႃႈၼေႃႈ။ မႂ်ႇသုင်ၶႃႈ ထွမ်ႇၶႃႈယူႇတႃႇသေႇၶႃႈၼႆၼေႃႈ။ ဢေႃႈၶႃႈ ယိၼ်းလီၸူမ်းၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ၵေႃႈၾၢင်ႉယူႇၾၢင်ႉၵိၼ်ၵၼ် ႁင်းၽႂ်ႁင်းမၼ်းၶႃႈၼေႃႈ။ ၵႆၽေးၵေႃႈ ႁႂ်ႈလွတ်ႈၽေးဝႆႉႁေၵွၼ်ႇ။ တွၼ်ႈတႃႇပီႈၼွင်ႉႁဝ်းၶဝ် တီႈဢၼ်ႁႃၸဝ်ႉၵိၼ်ၶမ်ႈ ယူႇၸွမ်းပေႃႈလဵင်ႉၼၢႆးၸၢင်ႈ ႁဵတ်းၸွမ်းပၵ်းပိူင်ဝႃႈသင်ဝႃႈၸိူင်ႉၼႆတႄႉ မၼ်းၵေႃႈဢမ်ႇပေႃးလီမႆႈၸႂ်ၵႃႈႁိုဝ်ၶႃႈၼႃႇ။ ဢၼ်ႁူႉတူဝ်ဝႃႈ ႁဵတ်းဢမ်ႇၸွမ်းပိူင်ၼၼ်ႉၶႃႈၼႆၵေႃႈ ႁႂ်ႈလႆႈၾၢင်ႉၵၼ် ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ သိုၵ်းတႆးႁဝ်း ပွတ်းၸၢၼ်း လႆႈဢွၼ်ႁူဝ်ပိူၼ်ႈၸဵတ်းၸုမ်း ပွတ်းႁွင်ႇလႆႈၸွမ်းပိူၼ်ႈဝႃႈ။ ဢေႃႈၶႃႈ ၼႆၵေႃႈ ယိၼ်းၸူမ်းလႆႈပၼ်တၢင်းႁၼ်ထိုင်မႃးၶႃႈၼေႃႈ။ လွင်ႈၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼႆႉ ၽူႈလႂ်ၽႂ်ႁဵတ်းလႆႈၵေႃႈ မၼ်းလီၶႃႈၼေႃႈ။ ယဝ်ႉၵေႃႈ လွင်ႈဢၼ်ၶႅင်ႇၵၼ်ႁဵတ်းလွင်ႈတၢင်းလီၼႆႉ မၼ်းၵေႃႈပဵၼ်လွင်ႈတီႈလီၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽႂ်တိုဝ်းလွင်ႈႁၢဝ်ၵႅမ်ၵေႃႈ ၸုမ်းၼၼ်ႉ တေဢွၵ်ႇၶၢဝ်ႇမၼ်းၵႂႃႇသေပိူၼ်ႈဝႃႈ တေႁဵတ်းၽိတ်းၵႂႃႇသေ ၽႂ်ပိုတ်ႇလွင်ႈဢုပ်ႇဢူဝ်း တႃႇႁႃသဵၼ်ႈတၢင်းၵႄႈလိတ်ႈၵေႃႈ ပိူၼ်ႈတေႁၼ်လီၶဝ်ႈၸူးတိၵ်းတိၵ်းၵူၺ်းဝႃႈ။ ဢေႃႈၶႃႈ ၵႃႈပၢၼ်မိူဝ်ႈလဵဝ်တႄႉၵေႃႈ လွင်ႈႁၢဝ်ၵႅမ်ၼႆႉ မၼ်းၵေႃႈဢမ်ႇၸႂ်ႈသဵၼ်ႈတၢင်းဢွၵ်ႇၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈဢီႈသင်ၵေႃႈယဝ်ႉၶႃႈၼႃႇ ပႃးၸဵမ်လွင်ႈၼႂ်းၼႃႈႁေႃတေႃႇႁိူၼ်းလႄႈ ၸိူဝ်းၼႆႉၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငဝ်းယူႇၶႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ ဢလူဝ်ႇ မိူဝ်ႈၼႆႉ ဢၢၼ်ႇတၢင်းႁၼ်ထိုင်သွင်ပွၵ်ႈၶႃႈ။ သၢႆမွၵ်ႇႁွမ်ၼႆႉၵေႃႈ ႁၼ်ၶၢဝ်ႇႁၼ်ငၢဝ်း ဢလူဝ်ႇ သၢႆငၢႆငဝ်းလၢႆး မိူဝ်ႈလဵဝ်ၼႆႉ တေပဵၼ်ႁိုဝ်ပဵၼ်ႁႃမႃး ၵေႃႈဢမ်ႇႁူႉၼႆၶႃႈၼေႃႈ။ ၵေႃႈၼၼ်ႉၼႃႇ ဢၼ်ပိူင်လူင်မၼ်းတႄႉၵေႃႈ ထွမ်ႇၶၢဝ်ႇထွမ်ႇငၢဝ်းယူႇတႃႇသေႇ ပေႃးယဝ်ႉၵေႃႈ ၾၢင်ႉယူႇၾၢင်ႉၵိၼ်ၵၼ် ႁဵတ်းၸိူင်ႉၼႆၼေႃႈ။ မိူဝ်ႈဢမ်ႇပဵၼ်ၼႆႉၶႃႈ မၼ်းၾၢင်ႉဝႆႉၶႃႈၼေႃႈ။ ပေႃးဝႃႈပဵၼ်မႃးယဝ်ႉၼႆၸိုင် ပီႈၼွင်ႉႁဝ်းၶဝ် လႆႈထူပ်းလွင်ႈတၢင်းယၢပ်ႇ ဢၼ်ဝႃႈၼၼ်ႉယဝ်ႉၶႃႈ။ မၢင်ၸိူဝ်းၵေႃႈဝႃႈ ဢလူဝ်ႇ ပေႃးၵုမ်ႇၵူဝ်တႄႉ ၸၢင်ႈႁဵတ်းသင်ယူႇၼႆၶႃႈ။ ဢၼ်တီႈမႃးလၢတ်ႈၼႆႉတႄႉၵေႃႈ ဢမ်ႇၸႂ်ႈလႆႈဝႃႈ ႁႂ်ႈပီႈၼွင်ႉႁဝ်းၶဝ် ၵူဝ်ၼင်ႇၵဝ်ႇၶႃႈၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇတီႈႁဝ်းႁူႉၵၼ်ၶႃႈၼေႃႈ ပိူၼ်ႈၵေႃႈမီးလွင်ႈၶဵင်ႈၶႅင် ထတ်းတႄႉႁဵတ်းၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ဢၼ်တႆးၼင်ႇၵၼ် ဢမ်ႇပၼ်ႁႅင်းၵၼ်ၼၼ်ႉ လူဝ်ႇလႆႈပွင်ႇၸႂ်လွင်ႈႁဵတ်းတၢင်းသၢင်ႈ ဢၼ်လႂ်လီပၼ်ႁႅင်း ဢၼ်လႂ်ဢမ်ႇလီပၼ်ႁႅင်း ဢွၼ်တၢင်းလူဝ်ႇႁူႉဢေႃႈဝႃႈ ယႃႇပၼ်ႁႅင်း ဢၼ်ႁဵတ်းဢမ်ႇထုၵ်ႇၼၼ်ႉၵေႃႈလီယဝ်ႉ တႆးၵေႃႈယဝ်ႉ တၢင်ႇၶိူဝ်းၵေႃႈယဝ်ႉ။ ဢေႃႈ ထုၵ်ႇမႅၼ်ႈတႄႉၶႃႈ။ လွင်ႈဢၼ်မေႃပၼ်ႁႅင်း ယဝ်ႉၵေႃႈ လွင်ႈမေႃလိူၵ်ႈပၼ်ႁႅင်း ဢၼ်ထုၵ်ႇဢၼ်မႅၼ်ႈၼႆႉ မႅၼ်ႈတႄႉတႄႉၶႃႈဢေႃႈ။ ပေႃးဝႃႈႁဝ်းၶႃႈပၼ်ႁႅင်းၵူၼ်းလီၶႃႈၼေႃႈ ၵူၼ်းတီႈဢၼ်မီးလွင်ႈႁဵတ်းတၢင်းသၢင်ႈလီဝႃႈသင်ဝႃႈၸိူင်ႉၼႆ တူင်ႇဝူင်းႁဝ်းၶႃႈၼႆႉ မၼ်းၵေႃႈတေၵိူတ်ႇဢွၵ်ႇမႃး ၵူၼ်းလီၼမ်ၼမ် ၸိူင်ႉၼႆၼၼ်ႉၼႃႇၼေႃႈ။ မၢင်တီႈမၢင်တွၼ်ႈၼႆႉ ၵူၼ်းလီၼႆႉ ထုၵ်ႇၺႃးပေႉၵိၼ်ၼႃႇၼေႃႈ ထုၵ်ႇၺႃးတဵၵ်းတဵင် ထုၵ်ႇၺႃးပေႉၵိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ ယဝ်ႉၵေႃႈ ၵူၼ်းဢၼ်လီ ဢမ်ႇလႆႈလီလႆႈပဵၼ်ၼႆၼႆႉ ပေႃးဝႃႈမၼ်းပဵၼ်ၸိူင်ႉၼႆၼႆႉ တူင်ႇဝူင်းႁဝ်းၶႃႈၼၼ်ႉ မၼ်းၵေႃႈတေမီးမႃးၵူၼ်းဢၼ်လီတိၵ်းတိၵ်းၶႃႈၼေႃႈ။ ပိူၼ်ႈၵေႃႈတေဝႃႈ ဢူဝ်း တူၺ်းလေႃႇ ပဵၼ်ၵူၼ်းလီၼႆႉ ၺႃးပိူၼ်ႈပေႉၵိၼ်ၼႃႇ ပဵၼ်ၵူၼ်းလီၼႆႉ တူၺ်းလူး လႆႈယူႇလီဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၵေႃႈ ၼႃႇ ပဵၼ်လွင်ႈတီႈလီ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်ၶႃႈႁဝ်းၶႂ်ႈပၼ်တၢင်းၶတ်းၸႂ်ထႅင်ႈဢၼ်ၼိုင်ႈၶႃႈၼေႃႈ။ ၵၢၼ်တီႈႁဝ်းၶႃႈမေႃပၼ်ႁႅင်းၵၼ်ၶိုၼ်းၼႆၼေႃႈ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ႁဝ်းဝႃႈ ပၼ်ႁႅင်းၵူၼ်းၼုမ်ႇ ပၼ်ႁႅင်းလုၵ်ႈဢွၼ်ႇ ႁဵတ်းၸိူင်ႉၼႆၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၵေႃႈဢမ်ႇႁူႉၼႃႇ။ မၢင်ၵေႃႉၼႆႉ ပေႃးဝႃႈၶဝ်ဢွၵ်ႇမႃးလၢတ်ႈၼႆ ၶဝ်တေၵျိူၵ်ႈၼႄၸိူင်ႉၼႆ မၼ်းၸိူင်ႉဝႃႈ ၵူၼ်းၼုမ်ႇႁႂ်ႈၼႆႉ ၵူၼ်းၼုမ်ႇယူႇၼႆဝႃႈ မိူၼ်ၸိူင်ႉၼင်ႇဝႃႈ ဢဝ်တူဝ်လွတ်ႈဝႃႈသင်ဝႃႈ ႁဵတ်းၸိူင်ႉၼႆ မၢင်ၵေႃႉၼႆႉ ၶဝ်တေၵႂႃႇဝႃႈပိူၼ်ႈၸိူင်ႉၼႆၼႃႇ။ ဢၼ်တႄႉတႄႉမၼ်းၼႆႉ ၵူၼ်းၼုမ်ႇတီႈဢၼ်ပိူၼ်ႈၵႂႃႇႁဵၼ်းၶႃႈၼေႃႈ ၵႂႃႇႁဵၼ်းယဝ်ႉ ၼွၵ်ႈဝၢၼ်ႈၼွၵ်ႈမိူင်းႁေၵေႃႈ ဢၼ်ပိူၼ်ႈပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းႁေၵေႃႈ ပူၵ်းပွင်ၼႃႈဝၢၼ်ႈတႃသူၼ်လႄႈ ၸိူင်ႉၼႆၼႆႉ မၼ်းၵေႃႈမီးတင်းၼမ်တင်းလၢႆၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇႁၼ်ၵႃႈၶၼ်ၵၼ်ႁေၵေႃႈ ပၼ်ႁႅင်းၵၼ်ၵႂႃႇ ႁဵတ်းၸိူင်ႉၼႆ။ ယဝ်ႉၵေႃႈ မၼ်းမီးၵူၼ်းမၢင်ၵေႃႉၶႃႈၼႃႇ မၢင်ၵေႃႉၼႆႉ ၶဝ်ၵေႃႈထိုင်ၶၼ်ႈပဵၼ်ၵူၼ်းတီႈ ပဵၼ်ၵူၼ်းႁူႉၵူၼ်းႁၼ်ၵူၼ်းႁၼ်ႁဵတ်းၼႆႉ ၶဝ်ၵေႃႈတေၵျိူၵ်ႈဢၢမ်းပိူၼ်ႈၶႃႈၼေႃႈ ဢၢမ်းဝႃႈ ၵူၼ်းတၢင်ႇၶိူဝ်းၼႆႉ ပိူၼ်ႈၼႆႉမေႃၸွႆႈတူင်ႇဝူင်းပိူၼ်ႈ ၸိူင်ႉၼၼ်ၸိူင်ႉၼႆဝႃႈ ပိူၼ်ႈမေႃပၼ်တၢင်းႁူႉ ၸိူင်ႉၼၼ်ၸိူင်ႉၼႆဝႃႈ တႆးႁဝ်းၼႆႉသမ်ႉ မၼ်းၸိူင်ႉဝႃႈ ဢၢမ်းပိူၼ်ႈႁေၵေႃႈ ႁၢမ်ႈသႄႉၶိုၼ်းၶိူဝ်းၸဝ်ႈၵဝ်ႇႁႄႉၼႆႉ။ ဢၼ်တီႈႁဝ်းၶႃႈမူၼ်ႉမႄးၶိုၼ်းၶိူဝ်းႁဝ်းၼႆႉ မၼ်းၵေႃႈလီယူႇၶႃႈၼေႃႈ မၼ်းၵေႃႈၵိုင်ႇလီမူၼ်ႉမႄးယူႇ။ ၵူၺ်းၵႃႈဝႃႈ ႁဝ်းၵေႃႈလူဝ်ႇပၼ်ႁႅင်းၵၼ်ပႃးၽွင်ႈ မိူၼ်ၸိူင်ႉဝႃႈ ၵူၼ်းၼုမ်ႇၼႆႉ မၼ်းၵေႃႈဢမ်ႇၸႂ်ႈလႄႈဝႃႈ ၵူႈၵေႃႉတေပဵၼ်မိူၼ်ၵၼ်ၶႃႈၼေႃႈ။ ၵူၼ်းၼုမ်ႇတႆးတီႈဢၼ်ပိူၼ်ႈႁဵတ်းပၼ်တူင်ႇဝူင်းၵူၼ်းတႆးႁဝ်းၶိုၼ်းၼႆႉ မၼ်းၵေႃႈမီးယူႇၶႃႈလူးၼေႃႈ ဢမ်ႇၸႂ်ႈၶႃႈ။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ပိူၼ်ႈလႆႈႁဵၼ်းလႆႈႁူႉယဝ်ႉ ပိူၼ်ႈၵေႃႈၸွႆႈတူင်ႇဝူင်းၶိုၼ်းဝႃႈ သင်ဝႃႈၸိူင်ႉၼႆၵေႃႈမီး ဢၼ်ပိူၼ်ႈမီးၼမ်ႉၸႂ်ႁၵ်ႉၼိူဝ်ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ မၼ်းၵေႃႈမီး ႁဵတ်းၸိူင်ႉၼႆ။ မၼ်းၵေႃႈမီးတင်းၵူၼ်းတီႈဢၼ်တူင်ႉၼိုင် ၼႂ်းတူင်ႇဝူင်းၵူၼ်းၵေႃႈမီး ၵူၼ်းတီႈဢမ်ႇတူင်ႉၼိုင်ၵေႃႈမီး ႁဵတ်းၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈၼႆႉၵေႃႈ လူဝ်ႇပိုတ်ႇၸႂ်ၵႂၢင်ႈၵႂၢင်ႈ ႁႄႉၵေႃႈတူၺ်းၵႂၢင်ႈၵႂၢင်ႈ ႁဵတ်းၼႆၼေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၼႆႉ မီးႁႅင်းၸႂ်မႃး ႁဵတ်းၼႆ ၸွင်ႇဝႃႈၼၼ်ၶႃႈ။ ပေႃးပီႈၼွင်ႉႁဝ်းၶႃႈ ၾၢင်ႉတူၺ်းမၢင်ပွၵ်ႈမၢင်လႂ် ပေႃးႁဝ်းထွမ်ႇမၢင်တီႈမၢင်ႁၢင်ႈၼႆႉ မၼ်းမိူၼ်ၼင်ႇလီၸႂ်လဵၵ်ႉၼႃႇ ႁဵတ်းၼႆ။ ၵူၺ်းၼႃႇ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းတႄႉတႄႉၼႆ ၵူၼ်းၼုမ်ႇတႆးတီႈဢၼ်ပိူၼ်ႈတူင်ႉၼိုင်တႃႇတူင်ႇဝူင်းၵေႃႈ မၼ်းမီးတင်းၼမ်မႃးၼေႃႈ ၸွင်ႇမႅၼ်ႈၶႃႈ။ ဢၼ်ၼႆႉႁဝ်းၵေႃႈလူဝ်ႇႁၼ်ထိုင်ၵၢင်ၸႂ်ပိူၼ်ႈပႃး ႁဵတ်းၸိူင်ႉၼႆ။ မိူၼ်ၸိူင်ႉၼင်ႇ မိူဝ်ႈဝႃးၼႆႉၼေႃႈ ၶႃႈႁဝ်းၼႆႉၵေႃႈ လႆႈႁၼ်မႅၼ်ႈ မိူၼ်ၸိူင်ႉၼင်ႇ သင်ႇၶၸဝ်ႈလႄႈ ၸိူင်ႉၼႆၼေႃႈ တီႈဢၼ်ၶဝ်ၸဝ်ႈၵႂႃႇႁဵၼ်း ၼွၵ်ႈဝၢၼ်ႈၼွၵ်ႈမိူင်းဝႃႈ သင်ဝႃႈႁဵတ်းၸိူင်ႉၼႆ ယဝ်ႉၶဝ်ၸဝ်ႈၼႆႉၵေႃႈ ၶိုၼ်းပွၵ်ႈမႃး တီႈဝၢၼ်ႈၶႃႈၼေႃႈ ယဝ်ႉၵေႃႈမႃးပူၵ်းပွင်ပၼ်ပၢႆးပိင်ႇၺႃႇလုၵ်ႈဢွၼ်ႇ ပူၵ်းပွင်ပၼ်လုၵ်ႈဢွၼ်ႇ ဢၼ်ႁၢမ်းတိုဝ်ႉတၢင်းလႄႈ ၸိူင်ႉၼႆ မၼ်းၵေႃႈမီးၶႃႈၼေႃႈ။ လွင်ႈၼႆႉၶႃႈႁဝ်းၵေႃႈ ပေႃးၶႃႈႁၼ်ၼႆ ၶႃႈၵေႃႈတေၶတ်းၸႂ်ဢွၵ်ႇၶၢဝ်ႇပၼ်ၶႃႈၼေႃႈ ႁႂ်ႈၵူၼ်းတင်းၼမ်ပေႃးလႆႈႁူႉဝႃႈ သင်ဝႃႈႁဵတ်းၸိူင်ႉၼႆ။ ဢၼ်ၶႂ်ႈလၢတ်ႈတႄႉၵေႃႈ ၵူၼ်းတႆးႁဝ်းၶႃႈ တီႈဢၼ်တူင်ႉၼိုင်ၸွႆႈဝႃႈ သင်ဝႃႈၸိူင်ႉၼႆ မၼ်းၵေႃႈမီးတင်းၼမ်ၼၼ်ႉၶႃႈၼေႃႈ။ ႁဝ်းယႃႇပေၵႂႃႇႁၼ်ဝႃႈ ဢၼ်လီမၼ်း ၼမ်ၼႃႇပူၼ်ႉတီႈႁဵတ်းၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈ။ ပေႃးၽႂ်ႁၼ်ထိုင်ဝႃႈ မႅၼ်ႈဢေႃႈ မႅၼ်ႈဢေႃႈၼႆၵေႃႈ ၵမ်ႉထႅမ်မႃးဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢၼ်လႂ်တီႈလူဝ်ႇမူၼ်ႉမႄးၵၼ်ၵေႃႈ မူၼ်ႉမႄးၵၼ်ၵႂႃႇ၊ ဢၼ်လႂ်တီႈလူဝ်ႇပၼ်ႁႅင်းၵၼ်လႄႈ ၸိူင်ႉၼႆၵေႃႈ ပၼ်ႁႅင်းၵၼ်ၵႂႃႇ ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇ တူဝ်ယၢင်ႇမၼ်းၼႆ မိူဝ်ႈလဵဝ် တီႈၼႂ်းမိူင်းႁူမ်ႈတုမ်ၶႃႈၼေႃႈ တႆးႁဝ်းၵေႃႈ မီးပႃႇတီႇတႆးဢႃႉ မီးၽူႈတႅၼ်းတႆး လႆႈၶဝ်ႈၼႂ်းသၽႃးၼႆ။ ဢၼ်ၼႆႉ ပီႈၼွင်ႉတႆးႁဝ်းၵေႃႈ လူဝ်ႇပၼ်ႁႅင်းၵေႃႈ လူဝ်ႇပၼ်ႁႅင်းယူႇၼႃႇၶႃႈဝႃႈ ၼေႃႈ။ မၼ်းၵေႃႈပဵၼ်ၼႃႈပဵၼ်တႃၶွင်တႆး ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ပႃႇတီႇတႆးၼႆႉ ၶဝ်ႈၶႅင်ႇပၢင်လိူၵ်ႈတင်ႈၼႆႉၵေႃႈ လႆႈႁူႉဝႃႈ လႆႈထီႉသၢမ်ၼႆၶႃႈၼေႃႈ ၸွင်ႇမႅၼ်ႈၶႃႈ။ ယဝ်ႉၵေႃႈ လႆႈၽူႈတႅၼ်းယူႇ လၢႆလၢႆၵေႃႉ ႁဵတ်းၼႆ မၼ်းၵေႃႈပဵၼ်ၼႃႈပဵၼ်တႃၶွင်တႆးယူႇ ပေႃးတွၼ်ႈတွၼ်ႈၼိုင်ႈ ႁဵတ်းၸိူင်ႉၼႆ ၶႃႈဝူၼ်ႉဝႃႈ ၵူႈဝၼ်းဝၼ်းၼႆႉ မၼ်းၵေႃႈလူဝ်ႇတူၺ်းတူၺ်း သၢႆငၢႆငဝ်းလၢႆးမၼ်းႁေၵေႃႈ ႁဵတ်းၵႂႃႇၶႃႈၼေႃႈ။ ဝႃႈၼၼ်ၶႃႈ။ ၽူႈလႂ်ၽႂ်ႁဵတ်းလႆႈၸိူင်ႉႁိုဝ်ၵေႃႈ ႁဵတ်းၵႂႃႇၼေႃႈ။ ဢမ်ႇဝႃႈတေပဵၼ်ၸုမ်းၼၼ်ႉဝႃႈ ၸုမ်းၼႆႉဝႃႈ ပႃႇတီႇဢၼ်ၼၼ်ႉဢၼ်ၼႆႉဝႃႈ သင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈၼႆ ပီႈၼွင်ႉၶႃႈ။ မိူဝ်ႈၼႆႉၵေႃႈ ဢုပ်ႇၼမ်ဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 15 ၼႆၶႃႈၼေႃႈ လိူၼ်ထူၼ်ႈထီႉ 7 ၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။